လီတေႃႇမႄးလႆႈ ထႅမ်ၼမ်ႉသွမ်းၵႂၢမ်းတၢင်း မွၵ်ႇမႂ်ႇမႂ်ႇသေ တႆးပဵၼ်ထွင်ႇလႅင်းႁိုဝ်ပဵဝ်ငဝ်း။ လဝ်ႈဝႃႈ ႁၵ်ႉမႄႈပီႈလီဝႆႉၼၵ်း လွင်ႈၶဝ်ႈလွင်ႈၽၵ်းၵေႃႈ တူၺ်းႁႂ်ႈၵိုင်ႇတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉၼုၵ်ႈၵူၵ်းၶႆႈလမ် ပေႇဝႆႉၼုၵ်ႈၵူၵ်းၶႆႈလမ် ၼႆၼႃႇ။ မဵဝ်းသင်လီၵိၼ် ၽၵ်းသင်မီးဝီႇတႃႇမိၼ် ပၼ်လႆႈၵိၼ် လိုၼ်းလၢႆ ၸၢႆးယိင်းၵႂၢင်ႈ ၵိင်ႇမိူဝ်ႈႁဝ်းၵေႃႈ ပဵၼ်ပီႈမီးပုၼ်ႈၽွၼ်း ႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုမ်ႈၸၢႆးလႄႈ ႁႃၵၢပ်ႈထူပ်း သုပ်ႇၺႃးၵၢင်ၶမ်ႈမႃးၵေႃႈ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇ ၵႂၢမ်းလၢတ်ႈၸႃႉ တေႃႇလုၵ်ႈထုၵ်ႇလႆႈ မႄးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ် လုၵ်ႉမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီ လႆႈၵဵပ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၽုင်ယိပ်းႁွႆႈသိင်ႇ သေၵွႆႈမႄးယင်တႃႇၼႃႇ။ ၽွင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်းသွၼ်းၶိုၼ်းလိုၵ်ႉ ၼၢႆးမိူင်းလူင်ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႁႅင်းၼွၼ်း တူၵ်းၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလမ် ဝၼ်းၶမ်ႈဝႃႈၵေႃႈ ႁဵၼ်းယုင်ႈယုင်ႈၸီႈ ၸုမ်ႇၶူပ်းလုၵ်ႈသွင်ႁႃႉ။ ၵၢင်ပၼ်သုမ်းသုမ်ႇ ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမႅတ်ႉတႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉသၢႆ ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၼ်းလုၵ်ႈလၢင်းသၢမ်ပွၵ်ႈပွင် ယၢမ်းမိူဝ်ႈႁဝ်းပႆၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ၽူႈ သဵတ်ႈထူႇလူႇလွမ် ၸေးၸေး မႄႈၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမွင် တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း ယၢမ်းမိူဝ်ႈမိူဝ်းၵႂႃႇၸၢႆႇၵၢၼ် လၢတ်ႈၼႄတေႃႇၸိူဝ်းပေႃႈၵႃႉၶုၼ်သင် ယႃႇၼင်ႈယႃႇသဵတ်ႈၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းယွၵ်ႇယိပ်းယုၵ်းယိပ်းယုၵ်းသေဝၢင်း။ ၵႂၢမ်းယွႆႈၵွႆ ဢလၢင်းႁိတ်ႈၶုင် ၵုင်ႇသရေႇ ပေၵႆႉလဝ်ႈ ဢႅဝ်ႇၽႅဝ်လဵၼ်ႈႁိူၼ်း တႂ်ႈႁိူၼ်း ၼိူဝ်ၼၼ်ႉၼႃႇ ၼၼ်ႉၼႃႇ။ သင်ဝႃႈ လီၶေႃႈယုမ်ႇ လီယုမ်ႇ ႁဵတ်းႁႂ်ႈႁၢႆလၢႆ တွင်းမၢႆသင်ၵမ်း ၶမ်းမႄႈၵေႃႈ ႁဝ်းႁပ်ႉယၢၼ်ဢွၵ်ႇ ဢမ်ႇတၢပ်ႈတူၵ်း သူၵေႃႈ ပေႃးႁူႉသုတ်းၼႃႇလႄႈ။ ၸိူဝ်းၸႃႉလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်း ၵူႈဝၼ်း ၼွင်ႉပီႈပေႇထႃႇမူဝ်း လႃႇသဵင်ႈမႃးပၼ် လႃႇသဵင်ႈပၼ်။ လွင်ႈလွႆငိုၼ်း ၸႂ်ႉငိုၼ်းၸၢႆႇ တၢင်းၽၢႆႇ ၽူဝ်ၵေႃႈႁၵ်ႉမေးပီႈ ဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းပဵၼ်ၽွင် ၸဝ်ႈလွင်ႈလႄႈ ယၢၼ်သိူင်ႇၼၢင်း ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပီႈတမ်ယုပ်ႈယဵပ်ႈ ဢၢၼ်ႇ ယၢၼ်လုၵ်ႈမေးႁၵ်ႉမႃး ႁိုင် မၢင်ပွၵ်ႈပေႃးမိူၼ် သုၵ်ႉၸိူဝ်းၸိူဝ်း မိူင်းတႄႉ။ သင်ဝႃႈ ဝၼ်းၼိုင်ႈ ႁႃလႆႈငိုၼ်း ဢမ်ႇၵမ်တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ် ၸင်ႇၶိုၼ်းပွၵ်ႈမိူဝ်း ထိုင်ဝႃႈၼေႃႈ။ သဵင် မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိူင်ႇၶွၼ်ႇ ယွၼ်ႉၵႂၢမ်းပိူၼ်ႈမႃး ဢုပ်ႇၶၢႆသိုဝ်ႈႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်းမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်ႇ လွင်ႈႁဝ်းၼၼ်ႉ မၼ်းမဝ်ႇပဵၼ်လွင်ႈပဵၼ်လၢႆ။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ လွင်ႈတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ ဢဝ်မႄႈလႃႈ ပဵၼ်ၶႃလုၵ်ႈ၊ ဢဝ်မႄႈၸဝ်ႈ ပဵၼ်ငဝ်ႈႁိူၼ်း၊ ဢဝ်မႄႈႁၢင်ႈလီ ၶီႇၸႂ်မိူဝ်းၵႂႃႇၵႃႉ၊ ဢဝ်မႄႈႁၢင်ႈၸႃႉ ၶီႇၸႂ်မိူဝ်းၵႂႃႇပွႆး၊ ဢဝ်တီႈမႂ်ႇ သႂ်ႇတီႈၵဝ်ႇ၊ ဢဝ်တီႈငၢႆႈ သႂ်ႇတီႈမေႃး၊ ဢဝ်ၶွင်ပိူၼ်ႈႁဵတ်းႁၢင်ႈ၊ ၸဝ်ႈပိူၼ်ႈယူႇတႂ်ႈလၢင်ႈ လွမ်တူၺ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇ သီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇ သီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ တေႃႇပီႈၼွင်ႉဢမျႃးၶဝ် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈ သျႄးပၼ် မွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႇၸေႇ ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇ ၽႄႈ သျႄးပၼ် ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁဵတ်းဢမ်ႇႁႃ ၵူႈတီႈၵူႈတၢင်း သမ်ႉၶႂ်ႈၵႂႃႇထိုင် ၵူၺ်းမီးတၢင်းၶႂ်ႈႁူႉၶႂ်ႈႁၼ် ၶႂ်ႈလႆႈၶႂ်ႈဢဝ် ၵဝ်မႆႈဢမ်ႇတူင်ႇ ပၢႆသမ်ႉၶွၼ်ႇ ဢမ်ႇဝူၼ်ႉတူၺ်းၵႆၵႆ ဢမ်ႇပႆယၢဝ်းယၢဝ်းသေ တေမႃးမီးလွင်ႈသင် ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆၵႆၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူဝ်ပေႃးၶူင် ဢၼ်လႆႈယူႇတႂ်ႈၽႃႇတိၼ်မႂ်း ဢမ်ႇပၼ်တၢင်းယဵၼ်ၸႂ် ပဵၼ်သမ်ႉပေႃးပဵင်းလိၼ် ပဵၼ်တၢင်းယၢၵ်ႈတၢင်းၽၢၼ် ပွႆႇၼမ်ႉဢွၼ်ႇ တုၵ်ႉတိုဝ်ႉတွင်ႉ လုၵ်ႉတွင်ႉပွႆႇ တုၵ်ႉတိုဝ်ႉၼမ်ႉၵေႃႈ ထုၵ်ႇလီဝူၼ်ႉတူၺ်း ပဵၼ်မႃးၸိူင်ႉႁိုဝ်ၵေႃႈယႃႇ ၵႂႃႇတီႈၵိၼ်တီႈလိၼ်မႂ်းလႄႈ ပၼ်ၶၢဝ်ႇငၢဝ်းၵူႈၽၢႆႇ ၵုၼ်ႁဝ်းႁႂ်ႈမၼ်းလႆႈလီ မိူဝ်းၼႃႈၵႂႃႇပၢႆ။ ၵႆ ဢမ်ႇပႆႇယၢဝ်းယၢဝ်းသေ တေမႃးမီးလွင်ႈသင် ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆၵႆၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူၵ်းပေႃးႁူမ်ႈ ဢၼ်လႆႈယူႇတႂ်ႈၽႃႇတိၼ်မႂ်း ဢမ်ႇပၼ်တၢင်းယဵၼ်ၸႂ် တႅမ်ႇသမ်ႉပေႃးပဵင်းလိၼ် ပဵၼ်တၢင်းယၢပ်ႇတၢင်းၽၢၼ် ပွႆႇၼမ်ႉဢွၼ်ႇ တုၵ်ႉတိုဝ်ႉတွင်ႈ ယုၵ်ႉတွင်ႈပွႆႇ တုၵ်ႉတိုဝ်ႉၼမ်ႉၵေႃႈ ထုၵ်ႇလီဝူၼ်ႉတူၺ်း ပဵၼ်မႃးၸိူင်ႉႁိုဝ်ၵေႃႈယႃႇ ၵႂႃႇတီႈၵိၼ်တီႈလိၼ်မႂ်းလႄႈ ပၼ်ၶၢဝ်ႇငၢဝ်းၵူႈၽၢႆႇ ပုၼ်ႈႁဝ်းႁႂ်ႈမၼ်းလႆႈလီ မိူဝ်းၼႃႈတႃပၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈ ပိၼ်ႇလၢႆႈ ပၢႆႈႁူႉပၢႆႈမေႃ ပၢႆႈႁူႉပၢႆႈႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းၵၼ် ပွင်ႇၸႅင်ႈလႅင်းပၼ်ၵေႃႈလႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး သႅင်ၽႆး တီႈမီးတၢင်းဢယေးယႂ်ႇၼႃႇ တႃႇဝုၼ်ႇပုၼ်ႈၽွၼ်း ၼႂ်းၵမ်ႇၽႃႇလေႃးၵ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈသူပ်းမေႃဢႃႈ ၼႃႈမေႃယုမ်ႉ မေႃဢေႃမေႃၶႃႈ မေႃမီးတၢင်းယဵၼ်ႇငႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸၢတ်ႈ ပဵၼ်ၶွင်လီၶွင်မျၢတ်ႈ ၶိုင်ပွင် ၶတ်းၸႂ်ၵျိူဝ်းၸႃး ဢဝ်မႃးပိုၼ်ၽႄႈၽၢၵ်ႇတွၼ်ႈ ယိပ်းယိုၼ်ႈသူင်ႇထိုင် ၵူႈတီႈၵူႈတၢင်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ။ ၵူႈတီႈၵူႈတၢင်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈငဝ်ႈၶဝ်ႈၼႃႇလီႇ ၵွင်မူင်းယၢမ်းမႃး ၼမ်ႉၵႂၢမ်းပုၵ်ႉတီႈၼိုင်ႈ မိူဝ်ႈၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးလၢဝ်ပိူင်ၶႃႈ။ ၶၢဝ်ႇငၢဝ်း ပီႈၼွင်ႉႁဝ်းၶႃႈ ၼင်ႇႁိုဝ်တေသေႃးသူၼ်းပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူႈသုပ်ႇၵူႈသႅၼ်း ဢမ်ႇလႅၼ်းတိၼ်ယူႇလၢႆ ဢမ်ႇယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၼႂ်းၸၢတ်ႈပၢၼ်ၵူၼ်း မေႃတူင်ႉမေႃၼိုင် မေႃၶိုင်ပွင်ၸႂ်ႉ ပိင်ႇၺႃႇၺၢၼ်ႇ တၢင်းႁဵတ်းတၢင်း မေႃတူဝ်ၸဝ်ႈၵဝ်ႇ မေႃႁႃလဵင်ႉတွင်ႉ ဢမ်ႇတုၵ်ႉပီႈတုၵ်ႉၼွင်ႉ ဢမ်ႇပႂ်ႉထႃႈတုၵ်းယွၼ်း ႁဵတ်းတၢင်း ယၢပ်ႇၵိၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ။ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်း ပေႃးဢမ်ႇတူင်ႉၼိုင် ဢမ်ႇၶိုင်ႁၢင်ႈႁေမဵဝ်း ဢလူဝ်ႇလူဝ်ႇ မိူဝ်ႈၼႆႉ မၼ်းပႆႇတုၵ်ႉၶ မိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈမၼ်းပႆႇတုၵ်ႉၶ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ တိုၵ်ႉတုၵ်းတိုၵ်ႉယွၼ်း ႁိမ်းႁွမ်းလႆႈယူႇလူး။ ပဵၼ်ၼွင်ႉၵေႃႈ တုၵ်းယွၼ်း ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်းလႆႈယူႇ၊ ပဵၼ်လုၵ်ႈပဵၼ်လၢင်း တုၵ်းယွၼ်းတေႃႇပေႃႈတေႃႇမႄႈၵေႃႈ တိုၵ်ႉလႆႈယူႇ၊ ပဵၼ်ပေႃႈပဵၼ်မႄႈ မီးလုၵ်ႈလၢင်းယူႇ တုၵ်းယွၼ်းတေႃႇလုၵ်ႈလၢင်း တိုၵ်ႉလႆႈယူႇလူး။ ၵူၺ်းၼႃႇဝႃႈ ပေႃးႁဝ်းယူႇၼႂ်းၵႄႈၵၢင်ဝႃႈ ဢေႃႈ ၵဝ်ပဵၼ်ၵူၼ်းလူးၼႆ ပိူၼ်ႈမီးႁူ ၵဝ်မီးႁူ၊ ပိူၼ်ႈမီးတႃ ၵဝ်မီးတႃ၊ ပိူၼ်ႈမီးၶႃ ၵဝ်မီးၶႃ၊ ၵိရိယႃႇပဵၼ်ၵူၼ်း ပိူၼ်ႈမီး 32 ယိူင်ႈ 32 ပိူင် ၵဝ်မီးၸေႉၸုင်ႇမိူၼ်ၼင်ႇပိူၼ်ႈ။ ၶတ်းၸႂ်ၵျိူဝ်းၸႃး တႃႇတီႈတေႁဵတ်းမႃးႁႃလႆႈ ဝၵ်းပၢၵ်ႇသၢႆႉ ၼင်ႇႁိုဝ်တေမႃး ဝၵ်းပၢၵ်ႇၶႂႃ ၼင်ႇႁိုဝ်တေၶဝ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁဵတ်းႁၢင်ႈသၢင်ႈပွင်ဢဝ်ၵေႃႉလဵဝ်ၼၼ်ႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းမီးတၢင်းႁတ်းႁၢၼ်လူး ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ၶႃႈ ၵူမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း ၸူမ်းသိူဝ်းၸွမ်းၶႃႈ။ ၸိူဝ်းၸႃႉလႆႈတေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉတီႈလိၼ်တီႈႁိူၼ်းတီႈယေးၽူဝ်မေး လႆႈၶီႇၵႃးမႂ်ႇ လႆႈယူႇႁိူၼ်းမႂ်ႇၵၼ်ၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ဝၼ်းမိူဝ်ႈၼႆႉ ပဵၼ်ၵျႃႇသပတေး ဝၼ်းၽတ်း တီႈ 14 ၼႂ်းလိူၼ်ႁူၺ်ႇတီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 6 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ လိူၼ် 6 ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်းတေလႆႈလပ်းၵိၵ်ႉၶႃႈ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 16 လိူၼ် 6 လွင်ႈ 15 ၶမ်ႈ။ လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင်လႄႈ ယိူင်းမၢႆပိူၼ်ႈ လႄႇၵၼ်လူင်းမိုဝ်းႁဵတ်းႁႅၵ်ႈ။ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ၵေႃႈ ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇၽိူဝ်ႇပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈတေလႄႇၵၼ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ လွႆၵဵဝ်ႇဢၼ်ၵဵဝ်ႇၽိူဝ်ႇပႅတ်ႈၵၼ် ၼႂ်းဝၼ်းလိူၼ်လပ်း။ ဢမ်ႇဝႃႈၸိူဝ်ႉၸၢတ်ႈၵိူတ်ႇပီမႃႉၶၢမ်ႇၼမ်ႉ ဝၼ်းမႃႉၶၢမ်ႇ ၼမ်ႉၵၢမ်ႇၵဵဝ်ႇ ၸတႃႇဝုတ်ႉၵၢမ်ႇဢူၼ်ႈပိူဝ်ႉ ပွင်ၸႅင်ႈလႅင်း ၼႂ်းတၢင်းပဵၼ်ယူႇ တူဝ်ၸဝ်ႈၵဝ်ႇ ၼႂ်းၼႃႈႁိူၼ်း လွင်ႈလုၵ်ႈလွင်ႈလၢင်း လွင်ႈၼႃႈၵၢၼ်ၼႃႈငၢၼ်း ၶိင်းသထေး ၼၢႆးသထေး ၽူဝ်မေးပိူၼ်ႈ မီးတၢင်းသတ်ႉထႃႇ ဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယဝ်ႉ ၶၢဝ်းၵေႃႈႁိုင် ပိူၼ်ႈၵေႃႈ ပူႇၸေႃႇၵူႈၵႆႇတႆႈယူႇတႃႇသေႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇၼႂ်းပီၵေႃးၸၢမ်ႇ မိူဝ်ႈလဵဝ်ပဵၼ် 1388 ၶူႈ ပီမႃႉယူႇၶႃႈ မိူဝ်ႈလဵဝ်ၼႆႉၼေႃႈ။ ၼွင်ႉတႃႇမႆႈၸႂ်ၸွမ်းၼႃႈၵေႃႈ ၵေႃႉၵိူတ်ႇပီၼူဢေႃႈ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႁူး ဝၼ်းပုတ်ႉ ၵၢင်ဝၼ်းၵၢင်ၶိုၼ်း သွၵ်ႉၵျႃႇ ဝၼ်းသုၵ်းၶႃႈ။ ဢၼ်ၼႆႉမီးတၢင်းၽင်သတိ ၼႂ်းၽွင်းယၢမ်း ပီမႃႉပီၼႆႉၶႃႈၼေႃႈ။ တေဝူၼ်ႉႁဵတ်းလၢင်ႉသၢင်ႈပွင် လူင်းမိုဝ်းႁဵတ်းႁႅၵ်ႈ လူင်းဢလၢင်းလွင်ႈလႂ် ၼင်ႇႁိုဝ်တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ၶုၵ်းၶူၼ်ႉဝူၼ်ႉ ပႃႈလင်ပႃႈၼႃႈ သွၼ်တၵ်ႉ ဢလၢင်းဢမျၢတ်ႈၼမ်တွၼ်း ႁႂ်ႈလီလီ ၸင်ႇၵွႆႈတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇႁဝ်းတေလူင်းမိုဝ်းႁဵတ်းႁႅၵ်ႈ ႁႂ်ႈလီမျၢတ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ။ ထိုင်လိူၼ်လပ်းမႃး ပိူၼ်ႈလႄႇၵၼ် လွႆၵဵဝ်ႇဢၼ်ၵဵဝ်ႇၽိူဝ်ႇပႅတ်ႈ မူၼ်ႉမေးၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပေႃးၸိူင်ႉၼင်ႇၼၼ် ပီၼူ ပီမႃႉ ပီပၢင်တၢႆး ပီၵႆႇ လုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႁူး ဝၼ်းပုတ်ႉ ၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းၼႆႉ ယႃႇပေလႆႈၵၢတ်ႇ ၼႂ်းလိူၼ် 6 လပ်း ပီႈၼွင်ႉႁဝ်းၶႃႈၼေႃႈ။ သပ်ႉပတုၵ်ႉၶ သပ်ႉပၽယႃ သပ်ႉပဢၼ်ႇတရႃႇယ သပ်ႉပၶႁႃ သပ်ႉပဢုပထဝ ဝိၼႃႇသၼ်ႇတု ႁႂ်ႈလႆႈဝိၼၢတ်ႈ ၵၢတ်ႇၵၢင်းၵႂႃႇၵႆၵႆ ပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၼ်သႅၼ် ၽွမ်ႉယူဝ်းၸၼႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေဢမ်ႇမဝ်းတေဢမ်ႇမွင် တူၵ်းထွင်ယူႇၼႂ်း ဢယွႆႇၵႃႈႁိုဝ် ၼႃႈၵၢၼ်လႂ် ဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ တၢင်းလႅင်းပၢင်ႇ တႃႇတီႈတေထွင်ႇပိူင်းပၼ် သဵၼ်ႈတၢင်းဝူၼ်ႉ သဵၼ်ႈတၢင်းႁဵတ်းႁၢင်ႈသၢင်ႈပွင် တီႈတေပႆၵႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁဝ်းတေႁူပ်ႉထူပ်းၺႃး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၽူဝ်မေးလုၵ်ႈလၢင်း တႆးၵေႃႉတႆးသေႇ ၼႂ်းၼႃႈၵၢၼ်တီႈလီတေႃႇၵၼ် သူးတွင်းတိူင်ႇၵၼ်ၶႃႈ။ ဢၼ်လႂ်တေဢမ်ႇလီ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းလိူၼ်လပ်း လိူၼ် 6 လပ်း ၸၼေႇ ဝၼ်းသဝ် တီႈ 16 တႆႈပႅတ်ႈ ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ပေႃးဝၼ်းတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းဢင်းၵႃး တီႈ 19 လိူၼ် 7 မႂ်ႇၶိုၼ်း 3 ၶမ်ႈၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ တဵၼ်းထႅင်ႈၸုမ်းမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉ ဢလူဝ်းလူဝ်းလူဝ်း တႆႈၵၼ်ဢဝ်ၸုၵ်းဢဝ်လၢပ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်မေးလႆႈၶီႇၵႃးမႂ်ႇ။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်း တႆႈလႆႈလီၼႃႇ ပုၵ်ႈၸေႃႇတႆႈ တီႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉၼၼ်ႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇၼႆလႄႈ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈပေႃႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီၵႂႃႇၵႃႉမိူင်းၵႆ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ ၸိူဝ်းၸႃႉပဵၼ်လုၵ်ႈၵူၼ်းၸၢႆး။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ၵွပ်ႈပိူဝ်ႈႁူပ်ႉထူပ်းၺႃးဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃးၽႂ်လၢတ်ႈလီႁဵတ်းၵႂႃႇၺႃးဝၼ်းမိူဝ်ႈၼႆႉ မၼ်းတေႁဵတ်းႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈၼႆႉ ယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ၵႆႉလႆႈလူႉႁၢႆတၢႆၸွမ်းၵၼ်ၵႂႃႇ။ ပေႃးၸိူင်ႉၼင်ႇၼၼ် ဝၼ်းၵဝ်ႈၵွင် ပိူၼ်ႈလႄႇၵၼ်ၶႃႈ တႃႇတီႈတေမီးမႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ။ ယဝ်ႉၵေႃႈ ပေႃးပဵၼ်ဝၼ်းၵဝ်ႈၵွင် ၶိုင်ပွင်ၺႃး ဝၼ်းလီဝၼ်းမျၢတ်ႈဝၼ်းထုၼ်း မိူၼ်ၼင်ႇမိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 14 လိူၼ် 6 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶေႃႈတီႈႁဝ်းယွၼ်းသူးတွင်းတိူင်ႇ ပိူၼ်ႈၵေႃႈတေမျၢတ်ႈထွၵ်ႇမျွၵ်ႈပၼ်ႁဝ်း ထၢပ်ႇထႅင်ႈၵွင်သႂ်ႇပၼ်ႁဝ်း တၢၼ်ႇလီလႆႈၼိုင်ႈတူပ်ႉ မၼ်းလႆႈသွင်တူပ်ႉ တၢၼ်ႇလီလႆႈၼိုင်ႈပုၼ်ႈ မၼ်းလႆႈသွင်ပုၼ်ႈ ၼၼ်ႉပိူၼ်ႈႁွင်ႉဝႃႈပဵၼ်ဝၼ်းၵဝ်ႈၵွင်ၶႃႈ။ ပၢႆပေႃး မိူဝ်ႈၼႆႉ တၢင်းႁိူဝ်း ပိုင်ႈသႂ်ႇ ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇ ၽၢတ်ႇသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ၽဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉထဝ်ႈၵဝ်ႇ တေႃႇတၢင်းတႄႇၸႃႉ လူင်းမိုဝ်းႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇ ၽၢတ်ႇသၢမ် ၸိုဝ်ႈ မႁႃႇၸလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း။ ယုၵ်ႉၶိတ်ႉတူၵ်း ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ တေၸဵဝ်းလႆႈဢွင်ႇ ပွင်ႇဝႃႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ လွင်းၽုၵ်ႈသွမ်းမိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်ႈလႆႈလီၼႃႇဢေႃႈ။ တႃႇပၢင်ဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တႆႈလၢတ်ႈၼႂ်းၵၢင်ပၢင် တိူၵ်ႈႁႂ်ႈလွၵ်ႈၼႃႈ တီႈလႆႈၵဵဝ်ႇၸႃးၽုၵ်ႈသွမ်း ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ်လူး ပီႈၼွင်ႉႁဝ်းၶႃႈၼေႃႈ။ ယႃႇပေၶျႃႉဝႆႉတီႈတႅမ်ႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇမၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ၊ သၢႆၶူၼ်ႁူဝ်ၶႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငွၵ်း ၶူၼ်ႁူဝ်ၵေႃႈလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉ လႆႈလီငိူင်ႉဝႄႈၸၢင်ႉမဵဝ်းလဵဝ်။ သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး ၽူဝ်မေးသိုဝ်ႉလူတ်ႉလႃးၵႃးၶီႇမႂ်ႇ မိူဝ်ႈၼႆႉၶႅမ်ႉလီၼႃႇၶႃႈ။ သူးတွင်းတိူင်ႇတေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ ႁဝ်းလႆႈတေၸႃႉသိုဝ်ႉဝၼ်းႁူဝ်ၶဝ်ႈယဝ်ႉ။ တႄႇၼႆႉ တေႃႇပေႃးထဝ်ႈ တေႃႇပေႃးၵႄႇၵႂႃႇဝၼ်းတႃႇမိူဝ်းၼႃႈ ၼင်ႇႁိုဝ်တႆးၵေႃႉတႆးသေႇ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်သိမ်းၼမ်လိူင်ႇလႆႈ သူးတွင်းတိူင်ႇလႆႈလီၼႃႇၶႃႈ။ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ တေလႆႈၵူဝ်းၵႆႇတႆႈၵၼ်ၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇႁူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်း ဢဝ်ၶိူင်ႈပွင်ပၼ်ယဝ်ႉ။ ပီႈၼွင်ႉတၢင်းသၼ်ၵမ်ပႅင်း ပီႈၼွင်ႉတၢင်းမႄႈဢွၼ် ပီႈၼွင်ႉတၢင်းမႄႈၵႃႉ လွႆသၵဵတ်း ပီႈၼွင်ႉဝၢၼ်ႈမွၼ်း မႄႈၸူဝ်ႉ သၼ်သၢႆး ၼွင်ႉယိင်းၼွင်ႉၸၢႆး မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉတၢင်းလွၼ်ၸၼ် ပီႈၼွင်ႉတၢင်းၼွင်ႁွႆ သႃႇလပီႇၸႃႇ ၸိူဝ်းၼႆႉ မႃးတီႈဝဵင်းၵုမ်ၵၢမ် ၸမ်ၼႃႇၶႃႈ ၶိူင်ႈပွင်ပၼ်ၸေႉၸုင်ႇယဝ်ႉၼေႃႈ။ မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈ ပေႃးၵႂၢမ်းတၼ်းလႆႈၸေႉၸုင်ႇၼႆၵေႃႈ ဢႃႇၵူဝ်းပွင်ၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ပွတ်ႇၸေႇတီႇပၢၼ်ၵဝ်ႇလႆႈၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ ၵႂႃႇတီႈႁၢင်လူင် တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်း မႃးပူႇၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ် ဢမ်ႇၸႂ်ႈၶွင်ၶၢဝ်ပွတ်ႇၸေႇတီႇၶႃႈ။ ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵႆႇတီႈမႂ်ႇ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇမေႃႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉၶႃႈ ႁိမ်းငဝ်းမၢၵ်ႇမူင်ႈ တီႈသႅင်ႇတီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ သႅင်ႇလၢၼ်ႉသီႇတႃႇၽွၼ်းဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၼႂ်းဝဵင်းမႄႈၸႅမ်ႇဢေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း တႃႇဝုၼ်ႇပုၼ်ႈၽွၼ်း ယွၼ်းသပ်းလႅင်းၼႄပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇသီ လူတ်ႉလႃးၵႃးၶီႇသီ ႁိူၼ်းသီယေး ၽူဝ်မေး တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းဝၼ်းၵျႃႇသပတေး ဝၼ်းၽတ်း ၺႃးဝၼ်းၵျႃႇသပတေး ဝၼ်းၽတ်း လွင်ႈသီၵေႃႈပဵၼ်ၵိရိယႃႇ ပုၼ်ႈဢယေးယႂ်ႇ ၼႂ်း ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်း ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈထိုင်လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ။ ၼင်ႇႁိုဝ် ဢၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈတေလႄႉၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ၼမ်လိူင်ႇလႆႈ ႁဵတ်းမႃးႁႃလႆႈ။ ၵၢမ်ႇၸတႃႇဝႃႇသၼႃႇ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇငိုၼ်းၶမ်း ၼမ်လိူင်ႇတွၼ်းၵႂႃႇၼႃႈ။ လႄႉၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် ၽႄပၼ်ၵၼ်ၵိၼ်ၵၼ်ၼုင်ႈ ၵႂႃႇတၢင်းလႂ်ပႆတၢင်းလႂ်။ ႁဝ်းၵႂႃႇႁဵတ်းၵၢၼ်တၢင်းၼၼ်ႉၼေႃႈ မေးႁဝ်းယူႇတီႈႁိူၼ်းၼေႃႈ ၶဝ်ၶႂ်ႈၵိၼ်ဢၼ်ၼၼ်ႉယဝ်ႉ ၶႂ်ႈၵိၼ်ဢၼ်ၼႆႉယဝ်ႉ ပိူၼ်ႈၵေႃႈသိုဝ်ႉမႃးတွၼ်ႈမႃးၽၢၵ်ႇၵၼ် ႁဵတ်းၵိၼ်ၸွမ်းၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ်။ ၽူဝ်ယူႇႁိူၼ်း မေးၵႂႃႇတၢင်းၼႃႈ ဢူဝ်း ၶႂ်ႈႁဵတ်းၶဝ်ႈၽၵ်းဝၢၼ်ပၼ် ႁႂ်ႈၽူဝ်ႁဝ်းလႆႈၵိၼ်ယူႇလီၵိၼ်ဝၢၼ် ၼၼ်ႉၼႆ ပိူၼ်ႈႁွင်ႉဝႃႈ မီးတၢင်းမဵတ်ႉတႃႇယူႇလူၺ်ႈၵၼ် ႁၵ်ႉၵၼ်ပႅင်းၵၼ်ယဝ်ႉ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ်။ လွင်ႈသီ ပိူၼ်ႈၵေႃႈလႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇလႆႈတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ဢေႃႈ။ ဝၢၼ်ႈရၵ်ႉထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃ ပီႈၼွင်ႉၵွင်းမုင်ႈမိူင်း မႃးပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈရၵ်ႉထႆးမွၵ်ႇ ၸမ်ပေႇ တီႈသႅင်ႇၵႃႇၽီႇၸၢင်ႉထႆးဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပီႈၼွင်ႉၵွင်းမုင်ႈမိူင်း တေမႃးဝဵင်းပၢင်မၢၵ်ႇၽႃၵေႃႈလႆႈ ပိူၼ်ႈမီးဝၼ်းၵၢတ်ႇဝဵင်းပၢင်မၢၵ်ႇၽႃၼေႃႈ မႃးပုၵ်ႉၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈထႅင်ၼေႃႈ ၸူမ်းၼႃႇၶႃႈ။ မိူဝ်ႈလဵဝ်လႆႈၵႂႃႇပုၵ်ႉၸေႃႇ ၸမ်ဢိတ်းၼိုင်ႈၶႃႈ။ မိူဝ်ႈပူၼ်ႉမႃး ၵႂႃႇတီႈဝဵင်းၵုမ်ၵၢမ် ဝႃႈၵႂႃႇတီႈၵျွင်းဝတ်ႉၽြႃးသိင်ဢေႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉမႄႈလိမ်းမႄႈထႅင်ၼႆႉၶႃႈ မႃးပုၵ်ႉၸေႃႇၵၼ်တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇၶႃႈ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး တီႈတၢင်းငွၵ်း ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈလူတ်ႉလႃးၵႃးၶီႇၼၼ်ႉၶႃႈ။ ၶဝ်ႈၵႂႃႇၼႂ်းသႅင်ႇ တီႈပိူၼ်ႈၵႅတ်ႉၶူၼ်ႁူဝ် တီႈတၢင်းငွၵ်း ထွပ်ႉပႃႇပိူဝ်ႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မိူဝ်ႈလဵဝ်မီးႁႂ်ႈပုၵ်ႉၸေႃႇၵူႈၵၢႆႇတီႈလဵဝ်ၵူၺ်းၶႃႈ။ ၶွင်တႄႉတႄႉ လႄႈလႂ်ပၢတ်ႈလႂ် ပႃးၵၼ်ၵႂႃႇပုၵ်ႉၸေႃႇ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၽၢႆႇလဵဝ်ၵၼ်ၶႃႈ။ ဝၢႆႇၼႃႈၵႂႃႇတၢင်းၵဵင်းလၢဝ် တေယူႇၽၢႆႇသၢႆႉမိုဝ်း ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ၵႂႃႇသိုဝ်ႉဝၼ်းဢီႈသင်ဢေႃႈ လႆႈၶႃႈၼေႃႈ။ ယွၼ်းလူၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸဵၼ်ၶႃႈ ၸိုဝ်ႈၼၢင်းမွၼ်း လႄႈၵေႃႈ ပဵၼ်လုၵ်ႈဝၼ်းၽတ်းၼႆႉ တႆႈတဵၼ်းၼႆႉ တႆႈတဵၼ်းပေႃႈ ၸိူဝ်းၼၼ်ႉၼႃႇ တေလႆႈတႆႈဝၼ်းလႂ်ၶႃႈ။ ၵျႃႇသပတေး ဝၼ်းၽတ်း တီႈ 14 ဝၼ်းႁူဝ်ၶဝ်ႈ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢဝ်ၸေႈလိူင် ဢဝ်ၸေႈလိူင်ဝႆႉၽၢႆႇၶႂႃၼႆၶႃႈ။ ဢေႃႈ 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 ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃး ဝၢႆႇၼႃႈၶဝ်ႈႁႃၸဝ်ႈတီႈၼေႃႈ။ ဢေႃႈ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ ပုၵ်ႉၸေႃႇ ဢၢႆႈႁၢင်ႈၶေႃး တၢင်းၸဝ်ႈမႄႈမႃးၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ လမ်းပုၼ်းၼႆႉၼေႃႈ။ ဢေႃႈၶႃႈ။ လႆႈ လႆႈ ၵေႃႈလႆႈယူႇၵၢင်ၼႂ် တႆႈၵၢင်ၼႂ် လႆႈယူႇၵၢင်ၶမ်ႈ တႆႈၵၢင်ၶမ်ႈၼႃႇ။ ဢေႃႈၶႃႈ ဢၼ်ၶႃႈ တေမီးဝေးလႃး မွၵ်ႈၵၢင်ၶမ်ႈၼႆႉၶႃႈပေႃႈ။ လႆႈ လႆႈ လႆႈလီၼႃႇ သူးတွင်းထိုင် သၼ်ႇတႃႇၵၢင်ၸႂ် ပရၢတ်ႉထၼႃႇ ဢထိထၢၼ်ႇ ႁႂ်ႈၸဵဝ်းထိုၵ်ႈသေၵမ်းၶႃႈ။ ဢေႃႈၶႃႈ လႄႈၵေႃႈ မိူဝ်ႈၼႆႉၼႆၶႃႈ မိူဝ်ႈၼႆႉလႆႈယူႇၼႆၶႃႈ။ 12 လႆႈ 12 လႆႈၶႃႈၼေႃႈ။ ဢေႃႈ လႄႈၵေႃႈ ၸေႈၶၢဝ်ဝႆႉတၢင်းၶႂႃၼႆၶႃႈ။ ၸေႈၶၢဝ် ၸေႈၶၢဝ် ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃလုၵ်ႈ။ ဢေႃႈၶႃႈ ၸေႈလိူင်ဝႆႉၽၢႆႇၶႂႃ။ ဢေႃႈၶႃႈ ဢေႃႈၶႃႈ ယိၼ်းလီ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈပေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢၼ်ၼႆႉ တေသိုဝ်ႉလူတ်ႉ ၵူၼ်းလုၵ်ႈဝၼ်းတၢင်ႇၼူၺ်ႇ ပဵၼ်ဝၼ်းလီ ပဵၼ်ဝၼ်းလႂ်ၶႃႈပေႃႈ။ ၼႂ်းဝၼ်းတီႈ 11 ဝၼ်းတီႈ 14 ၶႃႈ။ ဝၼ်းၼႆႉ ဝၼ်းထီႉသင်ၶႃႈၼႃႇ။ မိူဝ်ႈၼႆႉ 11 ၶႃႈ 11 လႄႈ 14 ၼႃႇ။ ဢေႃႈ မိူဝ်ႈၼႆႉၵေႃႈလႆႈဢေႃႈၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ ယႃႇပေၸႂ်ႉသီသွမ်ႇၼႃႇ သွမ်ႇထဝ်ႈသွမ်ႇၼုမ်ႇ ယႃႇပေၸႂ်ႉၼေႃႈ။ ဢေႃႈ သီလမ်ၸိူဝ်းၼႆႉလႆႈဢေႃႈၶႃႈ။ ပေႃးပဵၼ်လႆႈၸႂ်ႉသီလႅင် လႅင်လေႃးၶၢဝ် ၶၢဝ်လေႃးလႅင် လႅင်ယူဝ်းယူဝ်း ၶၢဝ်ယူဝ်းယူဝ်း ၶႅမ်ႉၼႃႇၼႃႇ။ ဢေႃႈ ၶၢဝ်လေႃး ဢၼ်ၼၼ်ႉ မီးလႅင်ၼေႃႈ ၶၢဝ်လႅင်ၼေႃႈ လမ်ဢေႃႈ။ လႆႈ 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 ပေႃးမီးလႅင်ပႃးၼင်ႇၼၼ်ၼေႃႈ။ ယူႇတၢင်းလႂ်လႃႇၼႆႉ။ လမ်းပၢင်းဢေႃႈ။ ဝၼ်းၼၼ်ႉၵေႃႈ ထၢမ်ပေႃႈႁဝ်း မႄႈၼွင်ႉမႃးသိုဝ်ႉ။ ဢေႃႈၶႃႈ ဢေႃႈၶႃႈ သိုဝ်ႉလႆႈၼေႃႈ။ ၶႃႈ ၸူမ်းၼမ်ၼမ်ၶႃႈပေႃႈ။ ၵွပ်ႈၶူးၸွတ်ႇတႅၼ်းတီႈလႂ် ပီႈၼွင်ႉလမ်းပၢင်းၼႆႉ မိူဝ်ႈလဵဝ်။ တီႈလၢၼ်ႉမႄႈမႃးလီႈဢေႃႈ။ ႁူႉတီႈၼေႃႈ။ ဢေႃႈ တီႈဝႃႈ ပေႃးမႃးဢွၵ်ႇလူတ်ႉမိူဝ်း တေၶိုၼ်းမိူဝ်းၽုၵ်ႈ ၸွတ်ႇတႅၼ်းလိူၼ်လပ်းၼႆၶႃႈ တီႈဝႃႈ။ လႆႈ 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 လႆႈလီ ယိၼ်းလီၸူမ်းၸွမ်းၼႃႈလုၵ်ႈ။ ၶႃႈ မႂ်ႇသုင်ၶႃႈပေႃႈ။ ၶႃႈ ၶႃႈ။ ၶႃႈ။ ၶႃႈ မႂ်ႇသုင်ၶႃႈ။ ၶႂ်ႈထၢမ်ဝႃႈ ဢေႃႈ ၶႃႈတေႁဵတ်းသိုင်ႇ ဢဝ်သဝ်မႆႉႁဵတ်းယဝ်ႉ ၶိူဝ်းၵဵဝ်ႈ ၶိုၼ်ႈၸွမ်းလမ်းၼႆႉ ၸွင်ႇတေပဵၼ်သင်ၶႃႈၼၼ်ႉ။ ၵေႃႈဢမ်ႇမီးၶိူဝ်းတေလီၶႃႈ တေလီၼႃႇၶႃႈဢေႃႈ။ ဢေႃႈ ပေႃးၶိူဝ်းၵဵဝ်ႈတႄႉ ဢမ်ႇလီၶႃႈ။ ဢေႃႈၶႃႈ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢေႃႈ မၼ်းတေၼၵ်း ၶႃႈ မၼ်းတေၼၵ်းၼႂ်းၵၢမ်ႇၸတႃႇႁဝ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ ႁဵတ်းသိုင်ႇ ႁဵတ်းဝၼ်းထီႉ 14 လႆႈလီၶႃႈၼႃႈ။ ဢေႃႈ ဝၼ်းထီႉ 14 ၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၸူမ်းဢေႃႈၶႃႈ။ ယူႇတၢင်းလႂ်လႃႇ ယူႇတၢင်းလႂ်။ ယူႇတၢင်းလင်မေႃးၼႆႉဢေႃႈ တၢင်းဝၢၼ်ႈပူင်း လင်မေႃး မီးတူဝ်ႈၼႆႉဢေႃႈ။ လူဝ်ႇ ပေႃႈလဵင်ႉမိူင်းလႂ်ၶႃႈၼႆႉ။ လၢႆးၶႃႈၶႃႈ။ လႄႈ လႄႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းၼႃႈ။ ဢေႃႈၶႃႈ ၸူမ်းၶႃႈ သႃႇထုၶႃႈ။ ၶႃႈ။ ဢေႃႈၶႃႈ ၽုၵ်ႈၼႆႉ ၸွင်ႇဝၼ်းလီၶႃႈ။ တေႁႅင်းလႃႇလုၵ်ႈ။ တႆႈတဵၼ်းၶႃႈ ဝၼ်း လီၼႃႇၶႃႈ လီၼႃႇၶႃႈ။ ဝၼ်းၸႃႇသပတေး ဝၼ်းၽတ်း ထီႉ 14 လိူၼ် 6 လွင်ႈ 13 ၶမ်ႈ ပဵၵ်ႉၵူႈၸဵင်ႇၼႃႈမိူင်းၼႃႈ။ ဢေႃႈ ဝၼ်းၽုၵ်ႈၼႆႉလီၼေႃႈ။ ဢေႃႈၶႃႈ ဝၼ်းၽုၵ်ႈ ၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ၽုၵ်ႈၸေႃႇလႆႈမႃးလႃႇလုၵ်ႈ။ ၸၢႆးဢူဝ်းၶႃႈ။ ဢေႃႈ ၸၢႆးဢူဝ်းၼေႃႈ ၸေႈၽိူၵ်ႇဝႆႉၽၢႆႇသၢႆႉၼႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈ ၶႃႈ။ ပေႃႈ ဢေႃႈ ဢၼ်တေယွၼ်းတႆႈတဵၼ်း ယွၼ်းငိုၼ်းပဵၼ်တဵၼ်း ပေႃႈၸႂ်လဵဝ်ၶႃႈ တေတႆႈဝၼ်းလႂ်လီၶႃႈ လုၵ်ႈဝၼ်းတၢင်ႇၼူၺ်ႇၶႃႈ။ ဝၼ်းႁၢင်ႈလုၵ်ႈ။ လုၵ်ႈဝၼ်းတၢင်ႇၼူၺ်ႇၶႃႈ ဢေႃႈ။ ၼၢင်းၼူၺ်ႇ ဝၼ်းတိတ်ႉ တႆႈၸႃႇသပတေး ဝၼ်းၽတ်း ထီႉ 14 ၼႃႈလုၵ်ႈၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵႂႃႇၽုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ၽုၵ်ႈၸေႃႇတီႈဝဵင်းပုၼ်ႉၵၢၼ်းၶႃႈ။ လႆႈ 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 ယူႇလီမၢၵ်ႈမီးၼႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်။ ၶႃႈ သႃႇထုၶႃႈ။ ပေႃႈသြႃႇၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ လိူၼ်ၼႆႉ တႆႈဝၼ်းႁၢင်ႈလီၶႃႈ တႆႈဢဝ်ၶႃႈ။ လုၵ်ႈၵိူတ်ႇဝၼ်းႁၢင်ႈလႃႇၼၼ်ႉ။ ၶႃႈ ဝၼ်းၸၼ်ၶႃႈ ဢေႃႈ ဝၼ်းတၼင်းၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ မီးဝၼ်းထီႉ 12 ဝၼ်းထီႉ 10 ဝၼ်းထီႉ 12 လႄႈ 14 ၼႃႈ။ ဢေႃႈ 12 10 လႄႈၵေႃႈ မၼ်းတေမီးထႅင်ႈ ဝၼ်းသဝ်ၶႃႈ ဢေႃႈ။ ၼႆႉၶႃႈ။ လႆႈ လႆႈ လႆႈၶႃႈ။ 12 လႄႈ 14 ၼႃႈ တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းထီႉ 12 လႄႈ 14 ပေႃးတေတႆႈပႅတ်ႈၵေႃႈ ဝၼ်းထီႉ 16 တႆႈပႅတ်ႈ ဝၼ်းထီႉ 19 တႆႈဢဝ်ၶႃႈၼႃႈ။ ဢေႃႈ ၼၼ်ၶႃႈ ပေႃး ၶဝ်ႈၸႂ်ယဝ်ႉ။ ဢေႃႈၶႃႈ ယဝ်ႉၵေႃႈ ၽုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ဝဵင်းၵုမ်ၵၢမ်ၶႃႈ။ လႆႈ လႆႈ ပေႃးတေတႆႈပႅတ်ႈၵၼ်ၵေႃႈ 16 တႆႈပႅတ်ႈ 19 တႆႈဢဝ်ၼႃႈ။ ဢေႃႈ ပေႃးၼၼ် ပေႃးတႆႈဢဝ်ၼႆ 12 ၵပ်း 14 ၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈသြႃႇၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈ။ ဝႃႈႁႂ်ႈလူး။ မိူဝ်ႈၼႆႉ ၸွင်ႇၸႂ်ႈဝၼ်းလီၶႃႈ ပေႃႈၶႃႈ ဝႃႈၶႂ်ႈၵႂႃႇႁႅၵ်ႈၶဝ်ႈၽူတ်ႈဢိတ်းၶႃႈ။ လႆႈ လႆႈ လႆႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈ လႆႈယူႇၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လူး။ ယူႇဝဵင်းပႃႇပဝ်ႇၼႆႉ ၶမ်ႈဝႃးၶႃႈ တၼ်းလႆႈထွမ်ႇ ၽူၼ်တူၵ်းႁေလႄႈ။ ၼၼ်ႉ ၼၼ်ႉ ဝဵင်းပႃႇပဝ်ႇ ဝၢၼ်ႈလႂ်လႃႇ။ ဝၢၼ်ႈသၼ်ၵီႈၸုၵ်းၼႆႉဢေႃႈ။ ဢေႃႈ ၽုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ။ တီႈမႄႈပႃႈၵီႈဢေႃႈ။ ဢေႃႈ တီႈလႆႈ ဝၢၼ်ႈလဵၼ်ၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႈမႃးၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ။ သေလၢႆၸႂ် တႆးၵိၼ်ယႃႈၽိၼ်ႇၶႃႈ။ ပၼ်ႁႅင်းၸႂ်တေႃႇ မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆး ၵူႈဢၢႆႈယွႆႈ ၵူႈၸုပ်ႈၵူႈသႅၼ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး တၢင်းႁတ်းႁၢၼ် ပွင်ၵၢၼ် တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ မီးတၢင်းႁတ်းႁၢၼ် ပွင်ၵၢၼ် တႃႇတီႈတေႁႃလဵင်ႉတွင်ႉ ႁူႉၸၵ်းယူႇလူၺ်ႈၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇၸႂ်လမ်ၸႂ်ၵမ် မိူၼ်ၼင်ႇထၢၼ်ႈမီး တႃႇတီႈတေၶုၵ်းၶူၼ်ႉဝူၼ်ႉ တၢင်းတီႈဢမ်ႇလီတေႃႇၵၼ်။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ဢေႃးဝႃႇတတြႃး ၵဵဝ်ႇၸႃး ဢဝ်မႃးသုင်ႇသွင်ႇဝႆႉ ၼႂ်းမၢၵ်ႇႁူဝ်ၸႂ် ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ မၵ်းမၼ်ႈမၼ်ႈၵိုမ်း ဢဝ်ဝႆႉယူႇၼႂ်းမၢၵ်ႇႁူဝ်ၸႂ်ယဝ်ႉ။ ႁဝ်းတေဢမ်ႇလႆႈၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ႁဝ်းဢမ်ႇႁိုင်ၵိူင်း ၼႂ်းၶေႃႈပိၺ်ႇၸသီႇလ ႁႃႈပႃးယဝ်ႉ တၢင်းၵဵဝ်ႇၸႃးႁဝ်းၵေႃႈ တေၸဵဝ်းဢွင်ႇ ပွင်ႇဝႃႈပၢၼ်ၵူၼ်း တေလႆႈယူႇယၢၼ်ၵႆ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ တေတၢင်ႇလွင်ႈလႂ် တေၸဵဝ်းမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းၵႂႃႇၼႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပၵၢၼ် မိူင်းၽၢင်ၶႃႈ ၵႂႃႇပူႇၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆး ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၼႆဢေႃႈ။ ပီႈၼွင်ႉတၢင်းတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပူႇၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်းၶွင် ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်းၵေႃႈ ဢႃးၵူႇမႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃထၢတ်ႈၶႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်းပူႇၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉ ၸိူဝ်းၸႃႉၵႂႃႇ ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ်ဝႃႈ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ပေႃးႁဝ်းၵႂႃႇၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၶႅမ်ႉလီၼႃႇၶႃႈ။ သိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈ ၸဵဝ်းဢွင်ႇၼႃႇၶႃႈ။ ၵူၼ်းၵျႃႇသပတေး ဝၼ်းၽတ်း ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃးၸေးလေး ၵႂႃႇၵႃႉၵႂႃႇၶၢႆ ၺႃးဝၼ်းသွၵ်ႈၵျႃႇ တေလႆႈႁဵတ်းၼင်ႇႁိုဝ်ဢေႃႈ။ ပေႃးႁဝ်းတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈ ၵႂႃႇလိူၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ပေႃးဝၼ်းသွၵ်ႈၵျႃႇ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၼမ်ႉထၢၼ်ၼမ်ႉသၵျႃးၼႆႉ သီလႅင်သီၶမ်း သီၶွင်ႇသွမ်ႇထဝ်ႈသွမ်ႇၼုမ်ႇၼႆႉ သီၶဵဝ်သီလိူင်ၼႆႉ ၸႃႉၸိူဝ်းၼႆႉၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ယုမ်ႉယုမ်ႉယၢႆႈယၢႆႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ၵူၺ်းၼႃႇ ပိူၼ်ႈလႄႇၵၼ်ဢွၵ်ႇတၢင်းလင်ႁိူၼ်း ၵျွၵ်ႉဢွၵ်ႇၽၵ်းတူပတႅင်း ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၶႃႈ။ ႁဝ်းၵၢၼ်ပဵၼ်ယူႇၼႂ်းမိူင်းၵူၼ်း ႁဝ်းမီးတၢင်းသိုဝ်ႈယူဝ်း သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ တေဢွၵ်ႇႁိူၼ်း ၽိတ်ႈမွၵ်ႇလၢတ်ႈၵၢဝ်ႇ ၵူမ်ႈၵွမ်ႈၼွမ်းဝႆႈ တေႃႇၽြႃးပဵၼ်ၸဝ်ႈၼႂ်းႁိူၼ်း တေႃႇပေႃႈတေႃႇမႄႈ တေႃႇတေႇဝတႃႇ သြႃႇသမႃး ၸဝ်ႈတီႈၸဝ်ႈတၢင်းပႃး ၸွင်ႇၵွႆႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ တေႇဝတႃႇ လူလွမ်လုမ်းလႃးႁိူၼ်းယေး ပီႈၸေး ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇလွင်ႈလႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၵူမ်ႈၵွမ်ႈၼွမ်းဝႆႈ ႁဝ်းၵႂႃႇၵပ်းသိုပ်ႇတၢင်းၼႃႈ တေလႆႈဢဝ်ငိုၼ်းၶမ်း တေႃႉဢဝ်ငိုၼ်းၶမ်း ဝၵ်းပၢၵ်ႇသၢႆႉမႃး ဝၵ်းပၢၵ်ႇၶႂႃၵေႃႈ တဝ်ႈၶဝ်ႈၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈမၢၵ်ႈ မၼ်းတေပဵၼ်ပုၼ်ႈၽွၼ်းလီ ၼႂ်းပၢၼ်ၵူၼ်း။ ပိူၼ်ႈလႄႇၵၼ်ၼင်ႇၼႆၶႃႈ။ ပေႃးၺႃးဝၼ်းသွၵ်ႈၵျႃႇ မိူၼ်ၼင်ႇပီႈၼွင်ႉတၢင်းလမ်းပၢင်း ပူႇၸေႃႇလႆႈဢေႃႈၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ် မိူဝ်ႈၽုၵ်ႈၼႆႉ တေၵႂႃႇပူႇၸေႃႇမႃး တေတႆႈၸွင်ႇလႆႈ။ မိူဝ်ႈၽုၵ်ႈၼႆႉ ဢမ်ႇပႆႇလီၽႆးၸပ်းတဵၼ်းတႆႈ ဢမ်ႇဝႃႈတၢင်းမိူင်း ပွင်ႇၸႂ်ၼေႃႈ။ ဝၼ်းလႂ် မီးဝၼ်းလဵဝ်ဢေႃႈၶႃႈႁႃႉ။ ဝၼ်းထီႉ 14 ဝၼ်းထီႉ 14 ဝၼ်းထီႉ 20 20 21 လႆႈလီၶႃႈ။ ဢေႃႈ ၶႃႈ ၶႃႈ။ ပေႃးတၼ်း 14 ၵေႃႈ ၶႅမ်ႉၼႃႇၼေႃႈ။ ဢေႃႈ ဢေႃႈ ဝၼ်းထီႉ 14 ဝၼ်းထီႉ 20 ၼေႃႈ 21 ၶႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၸူမ်း ၼၼ်ႉလႄႈၶႃႈ ၸူမ်းဢေႃႈၶႃႈ ပေႃႈၸေးလေး။ လူင်ဝႆႉတၢင်းႁၵ်ႉတႄႉ မီးဝႆႉယူႇ တဵမ်လူၼ်ႉဢူၵ်းၸႂ် ၵူဝ်ၸႂ်ပီႈဢမ်ႇႁၵ်ႉၼၢင်းၼွင်ႉလႆႈ ၵွပ်ႈၼွင်ႉပဵၼ်လုၵ်ႈၵူၼ်းၽၢၼ် ပေႃးၸႂ်ႁၵ်ႉတႄႉ ၸွမ်းၼွင်ႉမႃးလူး မၢဝ်ႇပီႈၸၢႆးဢိူၺ်း ယၢင်ႈပႆၸွမ်းသဵၼ်ႈတၢင်းႁၵ်ႉသွင်ႇႁႃ မိူဝ်းၵႂႃႇထိုင်တီႈယိူင်းမၢႆ မီးတူဝ် ႁူဝ်ၸႂ်ဢွၼ်ႇၵူၺ်း ၸၢႆးဢိူၺ်း တေယိုၼ်ႈမႅင်ႇၸူးပီႈၼႆၵေႃႈ ၵူဝ်ၸႂ်လႆႈမႃးၼႃႈလဵၵ်ႉၵႄႈပိူၼ်ႈ ၵွပ်ႈၼွင်ႉပဵၼ်လုၵ်ႈၵူၼ်းၽၢၼ် ပေႃးၶႄႉငိုၼ်းၶမ်းတႄႉ ၼွင်ႉသုမ်းယူႇ ႁိုဝ်ၸၢင်ႈမီးပၼ် ပေႃးၶႄႉၵၼ်လွင်ႈတၢင်းႁၵ်ႉၸႅတ်ႈတႄႉ ၸၢင်ႈတူၺ်းၵေႃႈဢမ်ႇသုမ်းၽႂ်။ မီးတူဝ်လႄႈၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ၊ ပီႈၼွင်ႉတၢင်းၵဵင်းႁၢႆး ပႃႇၵေႃႇလမ်ႇ ပႃႇၵေႃႇတႆႈယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႈႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ်ႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ လႄႈၵေႃႈ ပီႈၼွင်ႉတၢင်းၼႆႉၶႃႈ ၼွၵ်ႈဝဵင်းၵဵင်းႁၢႆး ၽႅတ်ႇၵႂႃႇၽႅတ်ႇမႃး ၵႂႃႇလႄႇတၢင်းၵဵင်းႁၢႆး ၵဵင်းမႂ်ႇ ၵႂႃႇပုၵ်ႈၸေႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ မႃးပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ၵျွင်းဝတ်ႉၽြႃးသိင်ဢေႃႈ။ မိူဝ်ႈၼႆႉ တႆႈဢဝ်ၸူၵ်ႈဢဝ်လၢပ်ႈယဝ်ႉယဝ်ႉ ပေႃးတေလႆႈသဵင်ႈယဝ်ႉ ၵႂႃႇပုၵ်ႈၸေႃႇမႃးဝႆႉထႅင်ႈဢေႃႈ။ မိူဝ်ႈၽုၵ်ႈ ၵႂႃႇပုၵ်ႈၸေႃႇမႃးဝႆႉလႆႈ။ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တႃႇတီႈတေတႆႈပႅတ်ႈၵၼ်ၵေႃႈ ဝၼ်းထီႉ 16 တႆႈပႅတ်ႈ ဝၼ်းထီႉ 19 တႆႈဢဝ်ၵၼ်ၶႃႈ။ ဝဵင်းၵဵင်းမႂ်ႇ တီႈၵျွင်းပုၵ်ႈၸေႃႇလႆႈ တီႈၵျွင်းဝတ်ႉၽြႃးသိင်ဢေႃႈ။ ယူႇဢၼ်ၼႆႉၶႃႈ ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိူင်ႈပွင်ပၼ်ယဝ်ႉၼေႃႈ။ ၵွပ်ႈပိူဝ်ႈ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း ထီႉ 15 ၼႂ်းလိူၼ်ႁူၺ်ႇထီႉ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်း တေပဵၼ်လိူၼ် 6 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈ၊ လိူၼ် 6 ပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတႃႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ပွၵ်ႈတႃႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉၶႃႈဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵေႃးမူး သဝေႇတႃႇၵွင် ၼႂ်းဝဵင်းယၢၼ်ႇၵုင်ႇ ၼႂ်းဝဵင်းတႃႈၵုင်ႈ ပီႈၼွင်ႉမိူင်းတႆး ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ ၶႃႈ။ ပီႈၼွင်ႉႁဝ်းၶႃႈ တၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းလၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃႉၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃႉၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၶႃႈဢေႃႈ။ ၵူၺ်းၼႃႇဝႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး ဝၼ်းမိူဝ်ႈၽုၵ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈပဵၼ်ဝၼ်းပႅတ်ႈမဝ်းၵႃး။ တၢင်းတီႈဢမ်ႇလီတူၵ်းၺႃး သႂ်ႇတီႈၼွၼ်းၶႃႈ။ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းၶႃႈ။ ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်းဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃးၶႃႈ။ ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ၶေႃး ယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ တေလႆႈမီးၽၵ်းပိုင်ႈယိူင်းမၢႆ လႆႈၶျႃႉဝႆႉ ၸမ်ၶႆႈတၢၼ်ႇလႂ်ၵေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႁၢပ်ႇၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းလူင်းဢလၢင်း လွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း လႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။